သုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယၢမ်းၼႂ်း ဝၼ်းထီႉ 25 လိူၼ်ထူၼ်ႈ 9 ပီ 2022 သေ တွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၶၢဝ်ႇ သိုၵ်းလွႆ TNLA တူင်ႉၼိုင်ၸွမ်းတၢင်းၵႃးမူႇၸေႊ ၼမ်ႉၶမ်းသေ ၵဵပ်းၶွၼ်ႇလူတ်ႉၵႃးလွတ်ႈလႅဝ်း။ မိူဝ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 9 ပီ 2022 သိုၵ်းလွႆ TNLA တင်းၼမ်သေ ဢွၵ်ႇတူင်ႉၼိုင် ၼႄႁိၵ်ႈႁၢၼ်ႉ တူင်ႉၼိုင်ၸွမ်းၸိူဝ်းတီႈတၢင်းၵႃးမူႇၸေႊ ၼမ်ႉၶမ်းသေ မီးလွင်ႈၵူတ်ႇထတ်းလူတ်ႉၵႃး ၵဵပ်းၶွၼ်ႇလူတ်ႉၵႃးၸိူဝ်းၼႆႉဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ဝၼ်းထီႉ 23 လိူၼ်ထူၼ်ႈ 9 ပီ 2022 ယၢမ်းၵၢင်ၼႂ်လႃႈ 10 မူင်းၶိုင်ႈၼၼ်ႉ သိုၵ်းလွႆ TNLA မီးဢဵၼ်ႁႅင်းမွၵ်ႈ 50 ၵေႃႉၼႆႉ ၶဝ်ၽႄႁဵတ်းသၢမ်ငႃးသိုၵ်းသေ လုၵ်ႉတၢင်းၼိူဝ်လွႆၽၢႆႇၸၢၼ်း တၢင်းၵႃးမူႇၸေႊ ၼမ်ႉၶမ်း ဢွၵ်ႇတူင်ႉၼိုင်ၸွမ်းၼိူဝ်တၢင်းၵႃးမူႇၸေႊ ၼမ်ႉၶမ်းဢေႃႈ။ တႃႇငႃးၼိုင်ႈၼၼ်ႉ ဢွၵ်ႇမႃးပႂ်ႉတီႈဝၢၼ်ႈၼွင်ၶၢင် တူင်ႇဝဵင်းၼမ်ႉၶမ်းၼၼ်ႉၶႃႈဢေႃႈ။ ထႅင်ႈသွင်ငႃးသမ်ႉ ၶဝ်ဢွၵ်ႇမႃးပႂ်ႉတီႈဝၢၼ်ႈၵွင်းမူး ဝၢၼ်ႈႁွင်းလွႆ တူင်ႇဝဵင်းမူႇၸေႊဢေႃႈ။ ဢၼ်ပႂ်ႉတီႈဝၢၼ်ႈႁွင်းလွႆၼႆႉတႄႉ ၶဝ်ၵူတ်ႇလၢင်ႉၵႃးၵႂႃႇ ၶဝ်ၵူတ်ႇလူတ်ႉၵႃးၵႂႃႇမႃးသေ ၵူတ်ႇဝႆႉၶွၼ်ႇလႄႈ ၵဵပ်းၶွၼ်ႇၵႃးတၢင်ႇၵုၼ်ႇၸိူဝ်းၼႆႉဢေႃႈ။ ဝူင်ႈၼႆႉ TNLA ၶဝ်ၵႆႉဢွၵ်ႇတူင်ႉၼိုင် ၼိူဝ်တၢင်းၵႃးမူႇၸေႊ ၼမ်ႉၶမ်း ထပ်းၵၼ် ၶပ်ႉတမ်းၵၼ်မႃး လၢႆပွၵ်ႈလၢႆၵမ်းတႄႉတႄႉ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈလႄႈ ၸဝ်ႈၵႃးၸိူဝ်းၼႆႉ ဢမ်ႇႁတ်းလၢတ်ႈသင် ဢမ်ႇႁတ်းဢွၵ်ႇၶၢဝ်ႇ တၢင်ႇၶၢဝ်ႇၼႂ်းၾဵတ်ႉသင် ယွၼ်ႉဝႃႈၵူဝ်ၼႃႇၼႃႇၼၼ်ႉယဝ်ႉၶႃႈ။ ၵဵဝ်ႇလူၺ်ႈလွင်ႈသိုၵ်း TNLA ၵဵပ်းၶွၼ်ႇၼႂ်းတူင်ႇဝဵင်းမူႇၸေႊ ၼမ်ႉၶမ်းၸိူဝ်းၼႆႉ မိူဝ်ႈပီၵၢႆ ၽူႈယႂ်ႇၵူၼ်းၼႂ်းၸုမ်း SSPP ၸဝ်ႈႁၢၼ်ႁိၼ်သႅင် ၶုၼ်သိုၵ်းၸၢႆးလိုၼ်းလႄႈ ၸၢႆးသႅင်ႁၢၼ် ၸဝ်ႈၸႄႈဝဵင်းၼမ်ႉၶမ်းၶဝ်ၸိူဝ်းၼႆႉ ယၢမ်ႈလၢတ်ႈၼႄၼႂ်းပၢင်ၵုမ် ၽွင်းၶဝ်ႁူပ်ႉၵူၼ်းမိူင်းဝႃႈ ပေႃးသိုၵ်းလွႆ TNLA မႃးၵဵပ်းၶွၼ်ႇ ယႃႇပေပၼ် ႁႂ်ႈပွင်ႇၶၢဝ်ႇ ၽူႈမီးပုၼ်ႈၽွၼ်းၼႂ်း SSPP ၵမ်းလဵဝ်ၼႆဢေႃႈ။ ၽိူဝ်ႇ TNLA မႃးၵဵပ်းယွၼ်းၶွၼ်ႇယဝ်ႉၵေႃႈ ၸဝ်ႈၵႃးလႄႈၸဝ်ႈလၢၼ်ႉ ၵႂႃႇႁူပ်ႉထူပ်းပွင်ႇၶၢဝ်ႇပၼ် ၸဝ်ႈႁၢၼ်ႁိၼ်သႅင်လႄႈ ၸၢႆးသႅင်ႁၢၼ် ၸဝ်ႈၸႄႈဝဵင်းၼမ်ႉၶမ်းၼၼ်ႉ ၶဝ်ၶိုၼ်းတွပ်ႇဝႃႈ ပီႈၼွင်ႉ TNLA ႁဝ်းမႃးယွၼ်းၶွၼ်ႇၵေႃႈ ထုၵ်ႇလီပၼ်ယူႇဢိူဝ်ႈ ၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈ ၶလိပ်ႉဝီႇတီႇဢူဝ်ႇ ၶၢဝ်ႇငၢဝ်းမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။